ပေႃးႁဝ်းလိူၵ်ႈၵၢၼ် ႁဝ်းၵႂႃႇၵိၼ်မူၵထႃႉၼေႃႈ။ ဢေႃႈ ဢိူဝ်ႈ လႆႈၵႃႈ လႆႈၵႃႈ ၶမ်ႈၼႆႉ ပေႃးလိူၵ်ႈၵၢၼ် ၵႂႃႇၵၼ်ၼေႃႈ။ ႁႄႇလူဝ်ႇ သူ ဝႃႈႁိုဝ်လႃႇ ၸႂ်ထိုင်ႁဝ်းၼႆႉ ထူဝ်းမႃးၼႆႉ။ ၸႂ်ထိုင်သူၼၼ်ႉၼႃႇ ထိုင်လႆႈထူဝ်းမႃးၼႃႇ။ ဢိူဝ်ႈ သူ ႁဝ်းၶႂ်ႈယွၼ်းၵူႈငိုၼ်းသူႁေ 2000 ၸွင်ႇလႆႈႁႃႉသူ။ 2000 ပေႃးႁႃႉသူ။ ဢူဝ်ႇၶေႇ ပေႃးၼၼ်ၵေႃႈ သူင်ႇလဵၵ်ႈပၼ်ႇၶျီးဝႆႉႁဝ်းၼႃႇ ႁဝ်းတေဢူၼ်းပၼ်သူၼႃႇ။ ဢေႃႈ သဵင်ႈလိူၼ်ႁဝ်းတေတႅၼ်းၶိုၼ်း။ ပဵၼ်သင်လေႃႇသူၵေႃႈ ငိုၼ်းႁဝ်းၵေႃႈ မိူၼ်ငိုၼ်းသူလႄႈ။ ဢူဝ်ႇၶေႇ ဢူဝ်ႇၶေႇ လဵဝ်ၵမ်းႁဝ်းသူင်ႇပၼ်ၼႃႇ။ ၸႂ်ထိုင်ၼႃႇ။ ဢမ်ႇတွင်ႈတႅၼ်းၶိုၼ်းဝႃႈ ဢီႇငိူဝ်ႉၼႆႉ ၵဝ်ၵဝ်ႉၵိၼ် မၼ်းဢမ်ႇႁူႉတူဝ်။ ႁႄႇလူဝ်ႇ။ ယူႇလီၵိၼ်ဝၢၼ်ႁႃႉလုၵ်ႈ။ ဢေႃႈ ဢိူဝ်ႈ မႄႈၵေႃႈဝႃႈ မႄႈဢမ်ႇလႆႈလၢတ်ႈတေႃႇလုၵ်ႈၶိုင်ၼႃႇၼႆ ဢိူဝ်ႈ ၼႆႉ လုၵ်ႈ ဢၼ် ၸွင်ႇမီးငိုၼ်းႁေ 100,000 200,000 ႁႃႉ။ ဢလူဝ်း တေႃႈလဵဝ်ၼႆႉ လုၵ်ႈၵေႃႈလိူဝ် 500 ၼႆဝႃႈ ပေႃးဢူၼ်းမိူဝ်ႈမႅဝ်းၵေႃႈ လုမ်းၸဝ်ႈဢီႈသင်ၵိၼ်ဢဝ်ဝႃႈ။ မႅဝ်းထၢင်ႇငိုၼ်းၼႆႉ ၵဵပ်းငၢႆႈမိူၼ်ၵဵပ်းဝႃႈ မႆႉဝႆႉတွၵ်ႇႁိုဝ်မႄႈ။ လုၵ်ႈၵေႃႈဢမ်ႇမီးၵေႃႈဝႃႈ မိူဝ်ႈလႂ်ၵေႃႈ ယွၼ်းငိုၼ်းတႃႇသေႇ။ ဢၼ်ဢူၼ်းမိူဝ်ႈဝၼ်းၼၼ်ႉ ႁမ်ႉမူတ်းယဝ်ႉႁိုဝ်။ ဢိူဝ်ႈ ဢၼ်လုၵ်ႈသူင်ႇမႃးမိူဝ်ႈလိူၼ် 4 ၵေႃႈ မႄႈပေႃးၸၢႆႇမူတ်းယဝ်ႉ။ ဢိူဝ်ႈ ဢၼ်ၵႃႈလိူၼ် 5 ၼႆႉၵေႃႈ ၵႃႈၶုတ်းလူႇႁဝ်းၵေႃႈ မႄႈဢမ်ႇပႆႇမီးၼႆ။ ဢေႃႈ ဢိူဝ်ႈ မႄႈဢမ်ႇတွင်ႈထူဝ်းမႃးၵေႃႈလႆႈဝႃႈ ပေႃးၶႃႈမီးငိုၼ်းမိူဝ်ႈလႂ် ၶႃႈဢူၼ်းမိူဝ်းၵူၺ်းၶႃႈ။ ဢေႃႈ ၵႃႈၼႆႉ ပိူၼ်ႈၵေႃႈ ၶႃႈႁဵတ်းၵၢၼ်ၵွၼ်ႇ။ ၵေႃႈလႆႈၵေႃႈ ယွၼ်းငိုၼ်းယွၼ်းတွင်းမိူဝ်ႈလႂ်ၵေႃႈ။